ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ တေႁဵတ်းႁိုဝ်လႄႈ ႁႂ်ႈပီႈၼွင်ႉပလွင် ပီႈၼွင်ႉဝႃႉ ပီႈၼွင်ႉတႆး ၸိူဝ်းႁဵတ်းသိုၵ်းၵေႃႈ တင်းလၢႆသေၼၼ်ႉၼႆႉ ႁႂ်ႈၶဝ်ယဵၼ်းပဵၼ်သိုၵ်းလူင်ပွင်ၸိုင်ႈသေလႄႈ လႆႈမီးငိုၼ်းလိူၼ်ၵိၼ်ၵူႈၵေႃႉ။ ပေႃးဝႃႈလူဝ်ႇႁဵတ်းသိုၵ်းမႃးၼႆ ဢမ်ႇလူဝ်ႇလႆႈပၢႆႈဢႃႈ ပုၼ်ႈၽွၼ်းလႂ် ပုၼ်ႈဝၼ်းဝၼ်းၼၼ်ႉ တိုၼ်းလူဝ်ႇလႆႈႁပ်ႉဢႃႈ ၼႃႇ။ ႁဵတ်းသိုၵ်းၼၼ်ႉ ၸိုဝ်ႈဝႃႈတေလႆႈႁဵတ်းဢဝ် 9 ပီ 10 ပီ 20 ပီ ဢမ်ႇၸႂ်ႈၼႃႇ။ ႁဵတ်းၼိုင်ႈၵေႃႉၼႆႉ ႁဵတ်းလႆႈ 2 ပီ ဢမ်ႇၼၼ်ၵေႃႈ 3 ပီ တီႈလိူဝ်ၼၼ်ႉမိူဝ်းၵႂႃႇ။ ပေႃးမၼ်းၶႂ်ႈသိုၵ်းတေႃႇၸူဝ်ႈၼႆၵေႃႈ မၼ်းၵေႃႈလူဝ်ႇမီးငိုၼ်းလိူၼ်ၵိၼ်ၵူႈလိူၼ်ၶႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈၼႃႇ။ သိုၵ်းဢႃႇၸိပ်ႈၼႆႉ သိုၵ်းၼႃႈၵၢၼ်ၼႆႉ မၼ်းလူဝ်ႇလႆႈမီး။ မိူဝ်ႈႁဝ်းၶႃႈၼႆႉ မိူဝ်ႈလႂ်ႁဝ်းတေလႆႈၸိူင်ႉၼၼ်ၶႃႈ။ ဢမ်ႇလႆႈ ပေႃးယင်းတိုၵ်ႉမီးပၢႆးဝူၼ်ႉၵဝ်ႇ ပၢႆးဝူၼ်ႉမႂ်ႇ။ ပေႃးဝႃႈၵူၼ်းမိူင်းတႆး ၽူႈဢွၼ်ႁူဝ်ၵူၼ်းမိူင်းတႆးၼႆႉ ၽူႈဢွၼ်ႁူဝ်တႆးၵေႃႈလီ ၽူႈဢွၼ်ႁူဝ်ပလွင်ၵေႃႈလီ ပေႃးသူၸဝ်ႈၺႃးၵၼ်ၼႆ သူလူဝ်ႇဢုပ်ႇလွင်ႈမိူင်းႁူမ်ႈတုမ်တိၵ်းတိၵ်းၶႃႈ။ သူလူဝ်ႇဢုပ်ႇလွင်ႈၸိူဝ်ႉၸၢတ်ႈႁဝ်းတိၵ်းတိၵ်းၶႃႈ။ သူလူဝ်ႇဢုပ်ႇလွင်ႈတႃႇတေႁၵ်ႉသႃ ၽႅၼ်ႇလိၼ် လႄႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ။ လူဝ်ႇဢုပ်ႇၵၼ်လွင်ႈၼႆႉ ယဝ်ႉၵေႃႈ ဢုပ်ႇၵၼ်ပႃးလွင်ႈသိုၵ်းႁၢၼ်သူ ဢၼ်လႆႈတၢႆၵႂႃႇၸိူဝ်းၼၼ်ႉ သူၸဝ်ႈတေဢဝ်သင်ယေႃႇပၼ်ၶဝ်။ ဢၼ်ၶဝ်ႁဵတ်းတႃႇၵူၼ်းတင်းၼမ်ၸိူဝ်းၼၼ်ႉ သူၸဝ်ႈတေၸွႆႈသင်ပေႃႈမႄႈၶဝ် ၼႃႇ။ ပိူၼ်ႈမိူင်းပိူၼ်ႈၼႆႉ သူၸဝ်ႈတူၺ်းၶႃႈလူး၊ သိုၵ်းပိူၼ်ႈတၢႆၵေႃႉၼႆႉ ပိူၼ်ႈလႆႈငိုၼ်းပဵၼ် 10 လၢၼ်ႉၼႃႇ။ 10 လၢၼ်ႉၼႆႉ ပေႃႈမႄႈၸွင်ႇလႆႈမႆႈၸႂ်ၶႃႈ။ ဢၼ်ပဵၼ်လုၵ်ႈမၼ်းယူႇတၢင်းလင်ၼႆႉ လူင်ပွင်ၸိုင်ႈတေလႆႈၸွႆႈငိုၼ်းမၼ်း တေႃႇလႆႈႁူင်းႁဵၼ်း တေႃႇလႆႈၶိုၼ်ႈႁူင်းႁဵၼ်းၼႆႉ တေႃႇပေႃးယဝ်ႉၸၼ်ႉၼႃႇ၊ တေႃႇပေႃးယဝ်ႉၸၼ်ႉၸွမ်မၼ်းၶႃႈ၊ လူင်ပွင်ၸိုင်ႈတေလႆႈၸွႆႈမၼ်းၶႃႈၼႃႇ။ ၵမ်းၼႆႉ မၼ်းပဵၼ်ပေႃႈမႄႈသိုၵ်းၼၼ်ႉ ယွၼ်ႉပိူဝ်ႈမၼ်းပဵၼ်ၵူၼ်းႁဵတ်းၵၢၼ်လူင်ပွင်ၸိုင်ႈဢႃႈ မၼ်းၵိူတ်ႇလုၵ်ႈမႃးတႃႇၵူၼ်းတင်းၼမ်ဢႃႈ။ ဢၼ်ပဵၼ်ပေႃႈမႄႈသိုၵ်းၼၼ်ႉ ပေႃးမၼ်းယူႇဢမ်ႇလီၵိၼ်ဝၢၼ်မႃးၼႆ လူင်ပွင်ၸိုင်ႈတေလႆႈတူၺ်းထိုင်ပၼ် လႆႈလုမ်းလႃးပၼ် ဢမ်ႇမီးၵႃႈၸႂ်ႉၸၢႆႇသင်ၶႃႈ။ မိူင်းႁဝ်းၶႃႈၼၼ်ႉ ၶဝ်လူးၵႂႃႇႁဵတ်းသိုၵ်းၼႆႉ ပေႃႈမႄႈမၼ်းၼႆႉ တုၵ်ႉၶၵႃႈႁိုဝ်ၼႃႇ၊ ၵူၼ်းႁိမ်းႁွမ်းမၼ်း တုၵ်ႉၶၵႃႈႁိုဝ်၊ ၵူၼ်းမိူင်းၶွင်မၼ်း တုၵ်ႉၶၵႃႈႁိုဝ်၊ မၼ်းၵႂႃႇႁဵတ်းသိုၵ်း ဢမ်ႇၸႂ်ႈဝႃႈ လႆႈၵႅတ်ႇၶႄပၼ်ၵူၼ်းမိူင်း၊ ဢမ်ႇၸႂ်ႈဝႃႈ လႆႈၵႅတ်ႇၶႄပၼ်ပေႃႈမႄႈမၼ်းၶႃႈ။ ၵုမ်ႇဢဝ်ၼႃႈတီႈပုၼ်ႈၽွၼ်း ၼင်ႇၽႂ်မၼ်းၼႆ ပႂ်ႉႁူၺ်ႈၵဝ်လွႆမႆႈၵူၺ်း။ ႁဝ်းသမ်ႉတေပေႉၽူႈၶဵၼ်ႁဝ်းမိူဝ်ႈလႂ်ၶႃႈ၊ ႁဝ်းသမ်ႉတေလႆႈသုၼ်ႇႁဝ်းမႃးမိူဝ်ႈလႂ်ၶႃႈ။ မၢင်ၵေႃႉႁဵတ်းပေႃးတၢႆၼႃႇ၊ မၢင်ၵေႃႉႁဵတ်းပေႃးတၢႆ မၢင်ၵေႃႉယူႇလႆႈပေႃးၶၢၼ်ႉ မၢင်ၵေႃႉလႆႈၼၼ်ႉၶႃႈလူး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်လွင်ႈၸိူဝ်းၼႆႉသေလႄႈ ႁဝ်းၵူဝ်လႆႈႁဵတ်းသိုၵ်းပႅတ်ႈၼႃႇ၊ ၵူၼ်းႁဝ်းၶႃႈ ၵမ်ႈၼမ် ၵူဝ်လႆႈႁဵတ်းသိုၵ်းပႅတ်ႈၼႃႇ။ ယွၼ်ႉပိူဝ်ႈၼၼ် မိူင်းၼႆႉဢႃႈ ပိူၼ်ႈၸႂ်ၵူဝ်လူး၊ ပိူၼ်ႈပႆလွၵ်းလွၵ်းလွၵ်းၵႂႃႇ ၵႂႃႇယွၼ်းႁဵတ်းဢႃႈ သိုၵ်းၼႆႉၼႃႇ။ ပိူၼ်ႈမိူင်းၶႄႇၼၼ်ႉ ၶႅၼ်းၼႃႇ၊ မိူင်းၶႄႇၼႆႉလႄႈ တေလႆႈၸၼ်ႉလိၵ်ႈတၢၼ်ႇၼႆႉ တၢင်းသုင်တၢၼ်ႇၼႆႉ တမ်းဝၢင်းဝႆႉလီလီ၊ ပေႃးဢမ်ႇထိုင်တၢၼ်ႇတီႈၶဝ်တမ်းဝၢင်းဝႆႉၼႃႇ ၶႂ်ႈႁဵတ်းသိုၵ်းၵေႃႈ ယင်းဢမ်ႇလႆႈႁဵတ်းဢိူဝ်ႈ မိူင်းၶႄႇၶဝ်ၼႃႇ။ ၶဝ်ၵေႃႈဢမ်ႇၵႂႃႇတဵၵ်းမႃး တေလႆႈႁဵတ်းသိုၵ်းၵူႈၵေႃႉၼႆ ၶႄႇၵေႃႈဢမ်ႇဝႃႈၶႃႈ။ ယွၼ်ႉပိူဝ်ႈသင် ၶႄႇၼႆႉ ၵူၼ်းၶဝ်ၼမ်ၼႃႇ။ ပေႃးၽႂ်ၶႂ်ႈ ပေႃးၽႂ်လႆႈၶဝ်ႈၵႂႃႇပဵၼ်သိုၵ်းၼႆ ငိုၼ်းလိူၼ်ၼၼ်ႉ ပေႃးမၼ်းမေႃၵဵပ်းမေႃႁွမ် မၼ်းယင်းလႆႈၸွႆႈပေႃႈမႄႈမၼ်းထႅင်ႈၵၼ်ၼႃႇ။